သဵင်ႈၶႃႈ။ ၼႆႉတေမႃးလၢတ်ႈၼႄလွၵ်းလၢႆး ၶွပ်ႉပီႇ လိင်ႉဢႅပ်ႉ ႁိုဝ်ဝႃႈ ဝီႇတီႇဢူဝ်ႇ ႁိုဝ်ဝႃႈ တၢင်ႇမဵဝ်းၼႆႉၼေႃႈ ဢၼ်ႁဝ်းတေၵႂႃႇသူင်ႇပၼ်ပိူၼ်ႈ ၼႂ်းၶေႃႈၵႂၢမ်းဝႃႈ ၼႂ်းၾဵတ်ႉပုၵ်ႉဝႃႈ ၸိူဝ်းၼႆႉၼႆၶႃႈၼေႃႈ။ ၶႃႈ ၶႃႈမႃးတူၺ်းၼေႃႈ။ ၼႂ်းယူႇထုပ်ႉၼေႃႈ။ ၶႃႈ မိူၼ်ၼင်ႇၼႆၶႃႈၼႃႇ။ ဢၼ်ၼႆႉၼႆႉၵေႃႈ ႁဝ်းတေသူင်ႇပၼ်ပိူၼ်ႈၼႆႉ ၼႆႉၶႃႈ ၼႆႉၶႃႈ ဢၼ်ၶလိပ်ႉဝႃႈၼေႃႈ ဢၼ်ၼႆႉၵေႃႈ တၢမ်းၶႃႈတူၺ်းတီႈၼႂ်းၾဵတ်ႉပုၵ်ႉ။ ၶႃႈ ၼႆႉၶႃႈ လိင်ႉမိူဝ်ႈၵႆႈၶႃႈ ၵေႃႈမႃးတီႈပဵၼ်ဝီႇတီႇဢူဝ်ႇၶႃႈၼေႃႈ။ ဢူဝ်ႇၶေႇ ၵေႃႈၼႃႇ ၶဝ်ႈမႃးတူၺ်းၼႂ်း ပလေးသတူဝ်း ၼႆႉၶႃႈၼႃႇ။ ဢၼ်ၼႆႉတေပဵၼ်ဢႅပ်ႉၼႆႉၶႃႈၼေႃႈ။ ၼႆႉၶႃႈ ဢႅပ်ႉၵေႃႈ မၼ်းတီႈသျႄးၼႆႉၶႃႈၼေႃႈ၊ သျႄးၼႆႉၶႃႈ။ ၶႃႈ ၶဝ်ႈၵႂႃႇတီႈၶီးပွတ်ႉ ၶႃႈ ဢၼ်ၼႆႉၵေႃႈၶႃႈၼႃႇ ၶဝ်ႈမႃးၵွၼ်ႇ ၶဝ်ႈမႃးတီႈၼႆႈ ဢဝ်တဵၵ်းဝႆႉႁိုင်ႁိုင်ၼႃႇ တဵၵ်းဝႆႉၼႆႉ မၼ်းၵေႃႈမႃးသႂ်ႇ ဢူဝ်ႇၶေႇၶႃႈ။ ဢၼ်ၼႆႉၵေႃႈလႆႈၶႃႈၼေႃႈ မႃးယဝ်ႉ ၶီးပွတ်ႉ ၼႆႉ ၵေႃႈမၼ်းၼမ်လႆႈယူႇၼႂ်း ၸိူင်ႉၼၼ် လႆႈယူႇၼႂ်း ၼႆႉၶႃႈလူး လႆႈယူႇၼႂ်းယူႇထုပ်ႉ လႆႈယူႇၼႂ်းၵူးၵိူဝ်ႇပလေးၶႃႈလူး ယူႇၼႂ်းတၢင်ႇတီႈ ယူႇၼႂ်းၶိူင်ႈႁဝ်းၼႆႉ ၸိူင်ႉၼႆၼေႃႈ။ ပေႃးမၼ်းၼမ် မၼ်းယူႇၼႂ်းၶိူင်ႈၼႆႉၵေႃႈ ၶႃႈ ဢွၼ်တၢင်းသုတ်း ႁဝ်းၶႃႈတေလႆႈမီးဝႆႉ ၼႆႉၼႃႇ 1 မႄႇၵႃႇ 2 ၽူႈၶဝ်ၼႆႉၼႃႇ ဢၼ်ၼႆႉၶဝ် လႄႈၵေႃႈ တပွၵ်ႉၼႆႉၼႃႇ သၢမ်ဢၼ်ၼႆႉ ပေႃးယူႇၼႂ်းသၢမ်ဢၼ်ၼႆႉ ပေႃးဝႃႈႁဝ်းမီးဝႆႉ ဢၶွင်ႉသၢမ်ဢၼ်ယဝ်ႉၼႆၵေႃႈ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၶွင် ဢႅပ်ႉ ႁဝ်းတေသူင်ႇၼႃႇၶႃႈ မႃးတူဝ်ၼႆႉၼႃႇ ၵူတ်းတဵၵ်းဝႆႉလႄႈၵေႃႈ ၼႆၶႃႈၼေႃႈ။ ႁဝ်းတေဢဝ်ဝႆႉၼႂ်းဢႅပ်ႉတူဝ်ၼႆႉၼႆႉ ႁိုဝ်ၵေႃႈ ၶႃႈတေဢဝ်ဝႆႉၼႂ်းၼႆႉၼႆၵေႃႈ ၶႃႈၵူတ်းသႂ်ႇၼႂ်းၼႆႉၶႃႈၼႃႇ။ ဢေႃႈၶႃႈ မၼ်းဢပ်ႉမႃးပၼ်ၼေႃႈၶႃႈၼႃႇ။ ၶႃႈ ပေႃးမၼ်းမႃးယူႇၼႂ်းၼႆႉၼႆ ပေႃးႁဝ်းတေၵႂႃႇသူင်ႇပၼ်ပိူၼ်ႈၼႆၵေႃႈ ၵူတ်းတဵၵ်းဝႆႉႁိုင်ႁိုင်ၼႆၵေႃႈ ၶဝ်ႈတီႈၼႆႈၶႃႈ။ ၼႆႉၶႃႈၼေႃႈ မိူၼ်ၵၼ်ၼႆႉၶႃႈၼႃႇ လွၵ်းပႆတီႈၶီးပွတ်ႉၼႆႉၶႃႈ ၶဝ်ႈတီႈႁဝ်းတေသူင်ႇပၼ်ၶဝ်ၼႆႉၶႃႈၼႃႇ ၼႆႉၵေႃႈ ၼႆႉၵေႃႈ တဵၵ်းဝႆႉႁိုင် ဢေႃႈၶႃႈ ၼႆႉၵေႃႈ မၼ်းမႃးၶႃႈၼႃႇ မိူၼ်ၵၼ်ၼႆႉၼႃႇ။ ၼႆႉၵေႃႈပဵၼ်လၢႆးသူင်ႇမၼ်းၼႆႉၵေႃႈ မၼ်းၵေႃႈတေမီး တီႈမႄႈၵႃႉၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးႁဝ်းတေလၢဝ်းလူတ်ႇ မိူၼ်ၸိူင်ႉၼင်ႇဝႃႈ မၢင်တီႈ တီႈၶဝ်ဢဝ်လူင်းဝႆႉၼႆႉၼႃႇ မၼ်းယူႇၼႂ်းမႄႈၵႃႉၼႆႉ ပေႃးဝႃႈႁဝ်းဢမ်ႇမီးဢႅပ်ႉမႄႈၵႃႉၼႆႉ ႁဝ်းတေလူတ်ႇမၼ်းဢမ်ႇလႆႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၵေႃႈတေလႆႈမီးဝႆႉဢႅပ်ႉမႄႈၵႃႉၼႆႉၼႃႇ။ လဵၼ်ႈပၼ်ႁဝ်းလူတ်ႇၼႆႉၶႃႈၼႃႇ။ မၼ်းမီးၵူၼ်းဢဝ်လူင်းၶႃႈ မၼ်းလႆႈလူင်းဝႆႉ။ ၼႆႉၶႃႈၼႃႈ မႄႈၵႃးၼႆႉၶႃႈၼႃႈ ၼႆႉၶႃႈ။ ၼႆႉၶႃႈၼႃႈ ဢေႃႈၶႃႈ ယွၼ်းႁၼ်ၶႃႈ ဢၼ်ၼႆႉ ယွၼ်ႉဝႃႈ ၶႃႈမီးဝႆႉ ဢႅပ်ႉမႄႈၵႃးတူဝ်ၼႆႉၶႃႈၼႃႈ ဢႅပ်ႉမႄႈၵႃးတူဝ်ၼႆႉၶႃႈၼႃႈ ယွၼ်ႉၶႃႈမီးဝႆႉတူဝ်ၼႆႉလႄႈ မႄႈၵႃးၼႆႉၶႃႈၼႃႈ ယွၼ်ႉၶႃႈမီးဝႆႉတူဝ်ၼၼ်ႉလႄႈ မၼ်းပၼ်ၶိုၼ်ႈမႃးပၼ်ၶႃႈလူတ်ႇၵမ်းလဵဝ်ဢႃႈ။ ပေႃးဝႃႈၶႃႈဢမ်ႇမီးၼႆ မၼ်းတေၸႂ်ႉၶႃႈၵႂႃႇတၢဝ်းလူတ်ႇဢႅပ်ႉတူဝ်ၼၼ်ႉမႃးႁႂ်ႈၵွၼ်ႇ တေၵႂႃႇပၼ်လူတ်ႇၼႆ။ ဢၼ်ၼႆႉၵေႃႈ တေႁူႉၵၼ်ဝႆႉၶႃႈၼေႃႈ။ မီးမၢင်ၵေႃႉထၢမ်ဝႃႈ ႁဵတ်းသင်လူတ်ႇဢမ်ႇလႆႈ လူတ်ႇဢမ်ႇလႆႈၼႆ ၸိူင်ႉၼၼ် မၼ်းပဵၼ်ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ လႆႈလူတ်ႇမၼ်းၵေႃႈ မီးမွၵ်ႈၵႃႈၼႆႉၵူၺ်းၼႆၶႃႈ။ မႂ်ႇသုင်ၶႃႈ ယွၼ်းၸွႆႈႁဵတ်းလီၵၼ်ၵူႈၵေႃႉသေၶႃႈ။